မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ တူဝ်ၼပ်ႉ 28 ဢမ်ႇၼၼ်ၵေႃႈ 82 ပဵၼ်တူဝ်ၼပ်ႉဢၼ်ၵူၼ်းမီးငိုၼ်းၼမ်ၶဝ်ၸႂ်ႉ။ တူဝ်ၼပ်ႉ 28 ဢမ်ႇၼၼ်ၵေႃႈ 82 ၽႂ်လႂ်ၸႂ်ႉၵေႃႈ ပဵၼ်ၵူၼ်းဢၼ်မုၼ်ငိုၼ်းၵွၼ်ႈယႂ်ႇ လႆႈဝႃႈပဵၼ်ၵူၼ်းယိပ်းငိုၼ်းၼမ် ၵူၼ်းဢၼ်ယိပ်းငိုၼ်းၼမ်သေလႄႈ ပိၼ်ႇပိၼ်ႇဝၢႆႇဝၢႆႇ လႅၵ်ႈလႅၵ်ႈလၢႆႈလၢႆႈ ပဵၼ်ၵူၼ်းမီးငိုၼ်းၼႆၵၼ်ၼေႃႈ။ ပေႃးၵႂၢမ်းတႆးႁဝ်းၵေႃႈ မီးငိုၼ်းၼမ် ယိပ်းငိုၼ်းၼမ် သိုဝ်ႉၵေႃႈသိုဝ်ႉၼမ် ၶၢႆၵေႃႈၶၢႆလႆႈၼမ် ပဵၼ်ၵူၼ်းမၢၵ်ႈမီးငိုၼ်းၼမ်ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်း ယဝ်ႉၵေႃႈ ပဵၼ်ၵူၼ်းၸႂ်ႁတ်းၸႂ်ႁၢၼ် ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်လီ ၵႂၢင်ႈမိူၼ်ႁိုဝ်ဝႃႈ ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼင်ႇၼမ်ႉပၢင်ႇလၢႆႇၼႆၶႃႈၼေႃႈ။ ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ်ၸႂ်ယၢဝ်း မိူၼ်ၼင်ႇၼမ်ႉပၢင်ႇလၢႆႇ ဢမ်ႇၼၼ်ၵေႃႈ မိူၼ်ၼင်ႇၼမ်ႉသမုတ်ႉတရႃႇၼႆၵေႃႈလႆႈၼေႃႈ။ ၵွပ်ႈပိူဝ်ႈဝႃႈ ၸႂ်ၵႂၢင်ႈၸႂ်ယၢဝ်းၼၼ်ႉ မၼ်းဢမ်ႇမီးတီႈတႅၵ်ႈမၼ်းၼႆၶႃႈၼေႃႈ။ ၸႂ်ၵႂၢင်ႈၸႂ်ယၢဝ်းၼၼ်ႉ ၵႂၢင်ႈတႄႉတႄႉ မိူၼ်ၼင်ႇၼမ်ႉသမုတ်ႉတရႃႇၼၼ်ႉၶႃႈၼႃႇ။ ၵူၼ်းဢၼ်ၸႂ်ႉ 28 ဢမ်ႇၼၼ်ၵေႃႈ 82 ၼႆႉ ပဵၼ်ၵူၼ်းၸႂ်လီ ၸႂ်ၵႂၢင်ႈ ၸႂ်ယၢဝ်း ၸႂ်ယႂ်ႇ ၸႂ်ႁတ်းႁၢၼ် လႄႈ ပဵၼ်ၵူၼ်းမီးငိုၼ်းၼမ်ၼမ်ၼၼ်ႉၶႃႈၼႃႇ။ ပဵၼ်ၵူၼ်းမီးငိုၼ်းၼမ်ၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈပဵၼ်ၵူၼ်းယိပ်းငိုၼ်းၼမ် ၶႂ်ႈပဵၼ်ပေႃႈလဵင်ႉပိူၼ်ႈ ၶႂ်ႈပဵၼ်မႄႈလဵင်ႉပိူၼ်ႈ ၶႂ်ႈပဵၼ်ၸဝ်ႈငိုၼ်းၼမ်ၼႆၵေႃႈ ၸႂ်ႉ 28 ၶႃႈၼႃႇ။ 28 ဢမ်ႇၼၼ်ၵေႃႈ 82 မိူၼ်ၵၼ်ၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉ 28 ဢမ်ႇၼၼ်ၵေႃႈ 82 မီးႁႅင်း မုၼ်ငိုၼ်းၵွၼ်ႈယႂ်ႇၼႆၶႃႈ။ ယိပ်းငိုၼ်းၼမ် ၸႂ်ႉငိုၼ်းၼမ် မီးငိုၼ်းၼမ်။ ၵၼ်တေႃးၶႃႈ ၵၼ်တေႃး ၵၼ်တေႃး ၵၼ်တေႃးၶႃႈ ၵၼ်တေႃးၶႃႈ ၵၼ်တေႃးၶႃႈ။ မီးငိုၼ်းၼမ်ၼႆၶႃႈ။ ပဵၼ်ၵူၼ်းယိပ်းငိုၼ်းၵွၼ်ႈယႂ်ႇ မီးငိုၼ်းၼမ် ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းမီးလၢပ်ႈၽၢႆႇၵၢၼ်ငိုၼ်း ပဵၼ်ၵူၼ်းဢၼ်လႅတ်းလွင်ႈႁႃငိုၼ်း ပဵၼ်ၵူၼ်းဢၼ် ၵူၼ်းလႅတ်းၵူၼ်းလၵ်း ၽၢႆႇမီးငိုၼ်းၼမ် ၽၢႆႇႁႃငိုၼ်းလႆႈၼမ် လႄႈ သိုဝ်ႉသင်ၵေႃႈ သိုဝ်ႉယႂ်ႇသိုဝ်ႉၼမ် ႁဵတ်းသင်ၵေႃႈ ႁဵတ်းယႂ်ႇႁဵတ်းၼမ် ႁဵတ်းတႄႉႁဵတ်းဝႃႈၼႃႇ ႁဵတ်းသမ်ႉပေႃးပဵၼ်သထေးၼၼ်ႉၼႃႇၼေႃႈ။ ႁဵတ်းသမ်ႉပေႃးပဵၼ်ၵူၼ်းမၢၵ်ႈၵူၼ်းမီး သမ်ႉပေႃးပဵၼ်သထေးၼႃႇ။ ၵူၼ်းၼႆႉ ပေႃးႁဵတ်းသင်ၵေႃႈ ႁဵတ်းတႄႉတႄႉၼႃႇ ႁဵတ်းတႄႉတႄႉ ႁဵတ်းၼမ်ၼမ်ၼႃႇ။ ဢၼ်ၼႆႉ တူဝ်ၼပ်ႉ 28 ဢမ်ႇၼၼ်ၵေႃႈ 82 ၼႆႉ ပဵၼ်ၵူၼ်းဢၼ်ႁဵတ်းသင်ၵေႃႈ ႁဵတ်းတႄႉတႄႉ လၢတ်ႈသင်ၵေႃႈ လၢတ်ႈတႄႉ ႁဵတ်းတႄႉ ပဵၼ်ၵူၼ်းၸႂ်ႁတ်းၸႂ်ႁၢၼ် ၸႂ်ထိုင်ၼႃႇ ပဵၼ်ၵူၼ်းဢၼ် ႁတ်းႁၢၼ် လႅတ်းသႅဝ်း လႄႈ ပဵၼ်ၵူၼ်းဢၼ်ၵျိူၵ်ႈ ၵျိူၵ်ႈ မိူၼ်ၸိူင်ႉၼင်ႇ ထူဝ်းထီႇ မိူၼ်ၼင်ႇ ၸၢမ်းၵၢမ်ႇ မိူၼ်ၼင်ႇ တႃႇတေလႆႈငိုၼ်းမႃးၼမ်ၼမ် ၼႃႇ ပဵၼ်ၵူၼ်းႁတ်း ၵူၼ်းႁတ်းၵူၼ်းႁၢၼ် ႁတ်းၵႃႉႁတ်းၶၢႆ ႁတ်းသိုဝ်ႉႁတ်းၶၢႆ ႁတ်းၵႂႃႇႁတ်းပႆ ႁတ်းႁဵတ်းႁတ်းသၢင်ႈ ႁတ်းၶိုင်ႁတ်းပွင် ႁတ်းၵူႈလွင်ႈလွင်ႈၼႃႇ လွင်ႈႁတ်းႁၢၼ် ၽၢႆႇႁႃငိုၼ်း ၽၢႆႇပူၵ်းပွင်တႃႇၸဝ်ႈၵဝ်ႇ တေပဵၼ်ၵူၼ်းမီးငိုၼ်းၼမ် လႄႈ ပဵၼ်ၵူၼ်းဢၼ်ၸႂ်ၵႂၢင်ႈ ဝူၼ်ႉၵႆ ဝူၼ်ႉၶၢဝ်းယၢဝ်း ၽႅၼ်ၵၢၼ်ၶၢဝ်းယၢဝ်း ဝၢင်းၽႅၼ်ၶၢဝ်းယၢဝ်း ပုၼ်ႈတႃႇတေပဵၼ်ၵူၼ်းမၢၵ်ႈမီးငိုၼ်းၼမ် ပဵၼ်ၵူၼ်းဢၼ်သၢင်ႈၼႃႇ ပဵၼ်ၵူၼ်းဢၼ်သၢင်ႈၼိူဝ်ႉသၢင်ႈတူဝ် ႁဵတ်းႁႂ်ႈ ၽဝၸၢတ်ႈပၢၼ်ၸဝ်ႈၵဝ်ႇၼႆႉ လႆႈၶိုၼ်ႈယႂ်ႇမႂ်ႇသုင် ႁုင်ႈႁိူင်းပိူင်းသႂ် မီးငိုၼ်းမီးၶမ်း မီးငိုၼ်းၼမ် မီးၸိုဝ်ႈသဵင် လွင်ႈၽၢႆႇၵၢၼ်ငိုၼ်း ၵၢၼ်ငိုၼ်းလီ ၼႆဝႃႈၼႆႉ ၵၢၼ်ငိုၼ်းလီ ပဵၼ်ၵူၼ်းၶၢႆထီႇ ၸိူဝ်းၼႆႉၵေႃႈလႆႈၼႃႇ ပဵၼ်ၵူၼ်းဢၼ်ၸဝ်ႈ ပိူၼ်ႈႁွင်ႉဝႃႈ ၸဝ်ႈၼၼ်ႉၼႃႇၼေႃႈ ၸဝ်ႈထီႇၼၼ်ႉၼႃႇၼေႃႈ။ ပေႃးဝႃႈ သူၶၢႆထီႇဢႃႈ ၽႂ်ပဵၼ်ၸဝ်ႈဢႃႈ ႁဝ်းၼႆႉပဵၼ်ၸဝ်ႈၼႆၼၼ်ႉၼႃႇၼေႃႈ ၸဝ်ႈ ပဵၼ်ၸဝ်ႈၵေႃႈလႆႈၼေႃႈ။ လႆႈဝႃႈပဵၼ်ၵူၼ်းဢၼ်ယိပ်းငိုၼ်းၼမ် ပဵၼ်ၵူၼ်းမီးငိုၼ်းၼမ် ယိပ်းငိုၼ်းၼမ် ယဝ်ႉၵေႃႈ ဢၼ် မၼ်းမုၼ်ၼႃႇ မၼ်းမုၼ်ငိုၼ်းၵွၼ်ႈယႂ်ႇဢႃႈ ၵႂၢမ်းတႆးၵေႃႈဝႃႈ မုၼ်ၵေႃႈၼႃႇ မုၼ်ငိုၼ်းၵွၼ်ႈယႂ်ႇၼၼ်ႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉ 28 တူဝ်ၼပ်ႉ 28 82 ပဵၼ်တူဝ်ၼပ်ႉၸႂ်ၵႂၢင်ႈ ႁတ်းႁၢၼ် မီးငိုၼ်းၼမ်ၶႃႈ။ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ၵူၼ်းမီးငိုၼ်းၼမ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။